တႆးႁဝ်းလႆႈတေႃႇသူႈမႃး 79 ပီဢႃႈၼေႃႈ။ ထႆးၶဝ်လႆႈတေလိူၵ်ႈတင်ႈဝၼ်းထီႉ 8 ၼေႃႈ၊ တႆးႁဝ်းသမ်ႉႁဵတ်းဝၼ်းၸိူဝ်ႉၸၢတ်ႈဝၼ်းထီႉ 7 ၼေႃႈ၊ ပဵၼ်လိူၼ်လဵဝ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈလွင်ႈမိူင်းထႆးတႄႉ ႁဝ်းၶႃႈမႃးပႂ်ႉတူၺ်းထႅင်ႈဢိတ်းၼိုင်ႈ ဝႃႈဝၢႆးလိူၵ်ႈတင်ႈၵၼ်ၶႃႈၼေႃႈ။ မိူဝ်ႈလဵဝ်တႄႉ ႁဝ်းပႆႇၸၢင်ႈလၢတ်ႈၸွမ်းတႄႉတႄႉ လွင်ႈမိူင်းထႆးလႄႈၵမ်ႇပူးၶျႃးၶဝ် မၼ်းတိုၵ်ႉၵိုတ်းဝႆႉၶႃႈၼၼ်ႉၼေႃႈ၊ မၼ်းမီးလွင်ႈၵိုတ်းပၢင်တိုၵ်းၵၼ်ဝႆႉ။ ႁုၼ်းသဵၼ်ၼႆႉ ၶႂ်ႈပိုတ်ႇလၢၼ်ႇၼႃႇဝႃႈ ၵူၼ်းမိူင်းၼႆႉ ဢိုပ်းယၢၵ်ႈၼႃႇယဝ်ႉ။ မၢၵ်ႇၶဝ်ႈတဝ်ႈၼမ်ႉ ၸၢင်ႈသူင်ႇၶၢႆဢွၵ်ႇၼေႃႈ၊ ၵႂႃႇၶၢႆဢွၵ်ႇဝႅတ်ႉၼၢမ်းၵေႃႈ ဝႅတ်ႉၼၢမ်းတဵၵ်းၵႃႈၶၼ်မၼ်း၊ ၶၢႆၸူးလၢဝ်းလၢဝ်းၵေႃႈ ဢမ်ႇမီးငိုၼ်းႁပ်ႉသိုဝ်ႉ၊ ၵႂႃႇၸူးၶႄႇၵေႃႈ ဢမ်ႇပေႃးႁၢင်ႈတႄႉတႄႉၼႃႇၶႃႈၼေႃႈ။ တႄႇဝႃႈ ၶႂ်ႈမႃးၸူးထႆး ယွၼ်းႁႂ်ႈထႆးၼႆႉ ပိုတ်ႇလၢၼ်ႇဢဝ်တႄႉတႄႉ မိူဝ်ႈလဵဝ်ၼႆႉ ႁုၼ်းသဵၼ်ၼႃႇ မိူင်းၸႂ်လမ်လႆႈလၢတ်ႈဝႃႈ ႁဝ်းဢမ်ႇလူဝ်ႇႁူႉၸၵ်းၵၼ်ၼေႃႈ ၼႃႇ။ မိူင်းထႆးလႄႈ ၵမ်ႇပူးၶျႃးၼႆႉ ၶူဝ်းၶွင်မိူင်းထႆးၼႆႉ ႁဝ်းတေပႅၼ်ႇပႅတ်ႈ ႁဝ်းတေဢမ်ႇလူဝ်ႇသိုဝ်ႉ ဢမ်ႇလူဝ်ႇၵိၼ်ၼေႃႈ။ ၼႆႉ ႁုၼ်းသဵၼ် မိူင်းၸႂ်လမ်ၶႃႈၼႃႇ လၢၼ်ႇၼႆႉ ပိၵ်ႉၵႂႃႇလႆႈ 500 ပီၼႆၶႃႈ ဢၼ်မိူင်းၸႂ်လမ်။ မိူဝ်ႈလဵဝ်ၼႆႉ ၶိုၼ်းတုၵ်းယွၼ်းႁႂ်ႈပိုတ်ႇဢဝ်တႄႉတႄႉ မိူဝ်ႈလဵဝ်ၼႆႉၼႃႇ ထႆးဢမ်ႇယွမ်းပိုတ်ႇၼေႃႈ။ ယွၼ်ႉပိူဝ်ႈလၢႆလၢႆၽၢႆႇၵေႃႈ လူင်ပွင်ၸိုင်ႈၵေႃႈ ဢႃႇၼႃႇပႆႇတဵမ် မၼ်းတိုၵ်ႉလူင် တိုၵ်ႉပဵၼ်လူင်ပွင်ၸိုင်ႈ ႁၵ်ႉသႃၵၢၼ်ၼေႃႈ ႁၵ်ႉသႃဝႆႉၸဝ်ႈၶၢဝ်းဝႆႉ။ ၵမ်းၼႆႉ ၸိူင်ႉၼင်ႇ ၵၢၼ်မိူင်းမိူင်းထႆးၼႆႉၵေႃႈ မၼ်းတိုၵ်ႉလူဝ်ႇမီးလွင်ႈႁႃသဵင်ၼႆ တႃႇတေလိူၵ်ႈတင်ႈၼႂ်းဝၼ်းထီႉ 8 ၼႆႉ မၼ်းပႆႇၸၢင်ႈ ပေႃးတေႁဵတ်းပၢင်တိုၵ်း ပေႃးဝႃႈၵမ်ႇပူးၶျႃးတိုၵ်းမၼ်းတင်းလႄႈ မိူင်းထႆးၵေႃႈ တေဢမ်ႇၸၢင်ႈတိုၵ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင် မၼ်းမီးဢမေႇရိၵၢၼ်ႇၶဝ် မီးမႃႇလေးသျႃးၶဝ် မီးလၢႆလၢႆမိူင်း မႃးပႂ်ႉတူၺ်းဝႆႉၼၼ်ႉၶႃႈၼေႃႈ။ ပၢင်တိုၵ်းၼႆႉ တေဢမ်ႇၸၢင်ႈၵိူတ်ႇၶိုၼ်ႈ ၼႂ်းမိူင်းထႆးလႄႈ ၵမ်ႇပူးၶျႃး ၼႂ်းၶၢဝ်းယၢမ်းမိူဝ်ႈလဵဝ် ပီႈၼွင်ႉၶဝ်ထၢမ်မႃး ၶဝ်ၵေႃႈတွပ်ႇပၼ်ၶႃႈၼေႃႈ။ ၵူၺ်းၵႃႈ ႁဝ်းတေပႂ်ႉတူၺ်း လင်ဝၼ်းထီႉ 8 ၵႂႃႇတႄႉ ၽႂ်တေလႆႈပဵၼ်လူင်ပွင်ၸိုင်ႈ ၼႃႇ မိူဝ်ႈၼၼ်ႉတႄႉ တေလႆႈႁူႉၵၼ်ၼေႃႈ ၼႃႇ။ ပေႃးႁူႉၵၼ်ၼေႃႈ ပေႃးႁူႉဝႃႈ လူင်ပွင်ၸိုင်ႈၼႆႉ ၶိုၼ်ႈမႃးၼႆ လူင်ပွင်ၸိုင်ႈမၢင်ၽၢႆႇၵေႃႈ တေဢဝ်ပၢႆးမၢၵ်ႈမီးပဵၼ်ယႂ်ႇ ၵေႃႈ ဢဝ်ၵူၼ်းမိူင်းယူႇလီၵိၼ်လီပဵၼ်ယႂ်ႇ ၼႃႇ ပၢင်တိုၵ်းၼၼ်ႉတေဝႄႈ ဢၼ်ၼၼ်ႉၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵေႃႈၼႆ ပေႃးလႆႈမႃး ၸွမ်ၽွင်းလူင်ဢၼုထိၼ်း ၶိုၼ်းပဵၼ်ၼႃႇယူၵ်ႉၶိုၼ်းၼေႃႈ ၶိုၼ်းပဵၼ်ၸွမ်ၽွင်းလူင်ၶိုၼ်းၼႆတႄႉ ပၢင်တိုၵ်းၼၼ်ႉ တေၶိုၼ်းၸႃႉၶိုၼ်းၼေႃႈ ၵေႃႈၸၢင်ႈပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉ တေလႆႈပႂ်ႉသိုပ်ႇတူၺ်းၵႂႃႇထႅင်ႈတၢင်းၼႃႈၶႃႈၼေႃႈ။ ဢၼ်ၼႆႉ လွင်ႈမိူင်းထႆးလႄႈ ၵမ်ႇပူးၶျႃးၶႃႈၼႃႇ။ မိူဝ်ႈလဵဝ် ပွႆးၸိူဝ်ႉၸၢတ်ႈၶႃႈႁႃႉ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ပွႆးဝၼ်းၸိူဝ်ႉၸၢတ်ႈတႄႉ ၶဝ်မိူဝ်းတတ်း ၶဝ်မိူဝ်းၸတ်းတီႈ ၼႃးသႃလေး တီႈမိူင်းပၼ်ႇ ဢၼ်ၸတ်းယႂ်ႇမၼ်းၶႃႈၼေႃႈ။ တီႈလွႆတႆးလႅင်းၼႆႉ မီးႁၼ်တႄႉၵေႃႈ ဢမ်ႇၸႂ်ႈၶႃႈ မီးယူႇ တေဢမ်ႇၸႂ်ႈပဵၼ်ပၢင်ပွႆးယႂ်ႇတႄႉတႄႉ မၼ်းပဵၼ်မွၵ်ႈ ပဵၼ်ဝိထီးမၼ်းႁေၵေႃႈ ႁဵတ်းၵႂႃႇ ၼႃႇ ၵေႃႈႁႂ်ႈမၼ်းပေႃး ဢဝ်ႁႅင်းသိုၵ်းလၢႆလၢႆႁဵင်မႃးၼႄ ၸိူင်ႉၵူႈပွၵ်ႈတႄႉ တေဢမ်ႇမီးၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေမီးယူႇၵေႃႈ ၽွင်ႈဢဝ်သိုၵ်းတႄႉၼေႃႈ။ ၵေႃႈဝႃႈ မၼ်းၸတ်းယႂ်ႇယိင်ႈယႂ်ႇ ဢမ်ႇပေႃးၽိတ်းမွၵ်ႇတၢင်ႇမိူင်းၼႃႇ။ ဢၼ်တေမိူဝ်းၸတ်းယႂ်ႇၼၼ်ႉတႄႉ တေပဵၼ်တီႈၼႃးသႃလေး တီႈမိူင်းပၼ်ႇၼေႃႈ။ ဢၼ်ပီႈၼွင်ႉၶဝ် ၸွင်ႇတေမိူဝ်းၼၼ်ႉတႄႉၵေႃႈ ႁဝ်းၶႃႈၵေႃႈ တေပႂ်ႉတူၺ်းၵွၼ်ႇ ၸွင်ႇတေတၼ်းၼႃႇၼႆၶႃႈၼေႃႈ။ တေပႂ်ႉတူၺ်းဝႃႈ ပေႃးတၼ်းၵေႃႈ ဝူၼ်ႉဝႃႈ ၶႂ်ႈမိူဝ်းလဵပ်ႈတူၺ်းၶႃႈၼႃႇ၊ ဢမ်ႇလႆႈမိူဝ်းၵေႃႈ ၶိုၼ်းဢဝ်ၶႃႈၼေႃႈ။ ဢဝ်ၶႃႈ ၵမ်းၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ် တီႈၶဝ်ႈမႃးပၼ်ႁႅင်းၵၼ်ၶႃႈၼေႃႈ။ ဢၼ်ပီႈၼွင်ႉၶဝ် တွင်ႈထၢမ်မႃးၵေႃႈ တွပ်ႇပၼ်ၵေႃႈမီးၽွင်ႈ၊ ဢၼ်ပႆႇတၼ်းလႆႈတွပ်ႇပၼ်ၵေႃႈ တေမီးယူႇၼႆ။ ဢၼ်ၼၼ်ႉၵေႃႈ ႁႂ်ႈပီႈၼွင်ႉၶဝ် ႁၢၼ်ႉၸႂ်ပၼ်သေၵမ်းၼႆၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းတီႈမႃးပၼ်ႁႅင်းၵၼ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ပေႃးဝႃႈမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈၸင်ႇၶိုၼ်းမႃး ႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းမိူင်းႁဝ်းၼႆႉ ၼွၵ်ႈမိူင်းၼႆႉ ၼႂ်းလုမ်ႈၾႃႉၼႆႉ 193 ၸိုင်ႈမိူင်းၼေႃႈ။ ၼႂ်းလုမ်ႈၾႃႉၼႆႉ မၼ်းမီးယူႇ မိူင်းတင်းသဵင်ႈၼႆႉ မီး 193 ၸိုင်ႈမိူင်း။ မိူင်းလႂ်ၵိူတ်ႇပၢင်တိုၵ်း မိူင်းလႂ်မၼ်းမီးလွင်ႈသုၵ်ႉယုင်ႈ ဢၼ်တီႈမၼ်းလီသူၼ်ၸႂ်ၼၼ်ႉ ႁဝ်းၶႃႈၵေႃႈတေဢဝ်မႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ၼႆၶႃႈၼေႃႈ။ ဢႃႇၸၢၼ်ႇယုသၼၼ်ႇ ဢႃႇၸၢၼ်ႇယုသၼၼ်ႇ ၽိုၵ်းထႆးလႆႈ ပဵၼ်တေလီယူႇ ၽိုၵ်းထႆးလႆႈ ပဵၼ်တေလီယူႇၼႆၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈၼေႃႈ။ မိူဝ်ႈလဵဝ် ပိူၼ်ႈၸႅတ်ႈၵႅမ်ႈၼႃႇ ၸွင်ႇၸႂ်ႈၶႃႈ ပီႈၸွမ်။ ဢၼ်ဝႃႈၸႅတ်ႈၵႅမ်ႈၼႆႉ မၢႆထိုင်လူင်ပွင် လိုဝ် မၢႆထိုင်တမ်းရူတ်ႇၶႃႈ ပီႈၼွင်ႉၶႃႈ မၢႆထိုင်ၽႂ်ႁူႉၶႃႈၼေႃႈ။ တိုၵ်ႉၶဝ်ႈမႃးထွမ်ႇမိူဝ်ႈလဵဝ်ၶႃႈ ပၼ်ႁႅင်းယူႇ။ ဢေႃႈၶႃႈ ပေႃးဝႃႈမိူဝ်ႈလဵဝ်ၶႃႈၵေႃႈ လၢႆႉသူတ်းမႃးတင်ႈတႄႇမိူဝ်ႈ 8 မူင်း 8 မူင်းၶိုင်ႈၶႃႈၼေႃႈ။ မိူဝ်ႈလဵဝ်ၵေႃႈ ပေႃးတေလႆႈ 9 မူင်းၶိုင်ႈ ပေႃးတေလႆႈ 1 မူင်းၶႃႈၼႃႇ။ ၼႆႉၵေႃႈ တေယွၼ်းၵိုတ်းလိုဝ်ႈၵွၼ်ႇၼႃႇ ပီႈၼွင်ႉၶဝ် တီႈပႆႇတၼ်းလႆႈမႃးႁၼ်ငဝ်ႈတေႃႇထိုင်ပၢႆၵေႃႈ ပၼ်ႁႅင်းၵၼ်လႆႈၼႂ်းယူႇထုပ်ႉၶႃႈၼေႃႈ။ တီႈၼႆႈ ပႃႇတတိၼ်းလႄႈ ဢၵူဝ်ႇၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉတႄႉၵေႃႈ မိူဝ်ႈၼႆႉတႄႉၵေႃႈ ႁဝ်းၶႃႈဢဝ်လွင်ႈတၢင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ တေဢမ်ႇဢဝ်ႁႅင်းသိုၵ်း ၶဝ်ႈယိုတ်းၵိၼ်းလႅၼ်းယဝ်ႉၼႃႇ။ လွင်ႈမိူင်းၵိၼ်းလႅၼ်း လွင်ႈၵုၼ်ၵိၼ်းလႅၼ်းၼႃႇ ယဝ်ႉၵေႃႈ လႅၼ်ႇမၢၵ်ႉၼၼ်ႉၶႃႈၼႃႇၼေႃႈ လႄႈပႃးလၢႆလၢႆမိူင်းၼႆႉ ဢဝ်မႃးတေႃႇတႆႇၵၼ်ၼႆၵၼ်ၶႃႈ။ ၸႂ်ႈယဝ်ႉၶႃႈ တမ်းရူတ်ႇၶႃႈၼႆၶႃႈၼေႃႈ။ လွင်ႈတမ်းရူတ်ႇၵူတ်ႇထတ်းၼၼ်ႉတႄႉ မၼ်းတိုၼ်းပဵၼ်ပိူင်ၵၢၼ်ၶဝ်ယူႇယဝ်ႉၶႃႈၼေႃႈ ၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ၶဝ်တေ တိၵ်းၵႅမ်ႈၵႅမ်ႈၼႆႉ မၼ်းၼိုင်ႈၼႆႉ လွင်ႈၵူၼ်းဢၼ်ၵႃႉၵႃႉၶၢႆၶၢႆ မိူၼ်ၸိူင်ႉဝႃႈ ၵႂႃႇပိုတ်ႇသႅင်ႇပိုတ်ႇလၢၼ်ႉၼႆ သင်ဝႃႈၸိူင်ႉၼႆတႄႉ ဢၼ်ၼၼ်ႉတႄႉ ၶဝ်တေၵူတ်ႇထတ်းႁၢဝ်ႈႁႅင်းယူႇၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ မိူဝ်ႈလဵဝ်ၼႆႉ ၶဝ်တေတင်ႈၶိုၼ်ႈမႃးထႅင်ႈၸုမ်း ၶဝ်တေတင်ႈဝႅပ်ႉသၢႆႉၶိုၼ်ႈမႃးၶႃႈၼေႃႈ။ ယဝ်ႉၵေႃႈ ပၼ်ဝႆႉမၢႆၽူင်းဝႃႈ ပေႃးႁၼ်ၵူၼ်းတၢင်ႇလၢဝ်းၼႆႉ မၢႆထိုင်ၽႂ်သေဢမ်ႇဝႃႈၼၼ်ႉၼေႃႈ တေႃႇထိုင်တႆး တေႃႇထိုင်မၢၼ်ႈ တေႃႇထိုင်တၢင်ႇၸၢဝ်းၶိူဝ်း တီႈဢမ်ႇမီးဝႂ်ထႆးၼၼ်ႉၼႃႇၼေႃႈ ပေႃးၵႃႉၶၢႆၶၢႆၶၢႆ ပိုတ်ႇလၢၼ်ႉပိုတ်ႇသႅင်ႇတီႈလႂ် ႁႂ်ႈၸႅင်ႈၵႂႃႇတီႈၸဝ်ႈၼႃႈတီႈ ယဝ်ႉၵေႃႈ တေမီးသူးရၢင်းဝၼ်းပၼ် 500 ၼႃႇ။ ပေႃးၸိူင်ႉၼၼ်တႄႉ ၵူၼ်းတေၸႅင်ႈၵႂႃႇၼမ်ၼၼ်ႉၶႃႈၼေႃႈ။ မၼ်းၸိူင်ႉဝႃႈ ပီႈၼွင်ႉၶဝ် ၸိူဝ်းၵႃႉၵႃႉၶၢႆၶၢႆၵေႃႈ ႁဵတ်းႁႂ်ႈမၼ်း မၢၼ်ႇမႅၼ်ႈၸွမ်းပၵ်းပိူင်လၵ်းမိူင်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႅဝ်းတၢင်းၶွင်ၽႂ်ၶွင်မၼ်းၼၼ်ႉၶႃႈၼေႃႈ။ မၢင်မဵဝ်းၶဝ်တေလၢတ်ႈၵေႃႈဢမ်ႇလႆႈၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းၶႃႈ မၢၵ်ႈမီး ၵူၺ်းၵႃႈဝႃႈ ႁဝ်းၵေႃႈလူဝ်ႇ ႁႃတွၵ်ႇ ႁႃလွၵ်းလွတ်ႈမၼ်း ႁႃသဵၼ်ႈတၢင်းလွတ်ႈမၼ်းၽွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းၵႃႉၵူၼ်းၶၢႆၵေႃႈၼမ်ၼႆႉ ၵူၼ်းဢၼ်ပိူၼ်ႈပဵၼ်ၵူၼ်းထႆးၵေႃႈ ပိူၼ်ႈၵေႃႈဢမ်ႇပေႃးႁၼ်လီ ပိူၼ်ႈဝႃႈႁဝ်းမႃးႁိမ်ၵၢၼ်ႁိမ်ငၢၼ်းပိူၼ်ႈၼႆၵေႃႈ ပိူၼ်ႈၸၢင်ႈၶီႈၵေႉႁေတႃၵေႃႈမီးမႃးၼႆ ယဝ်ႉၵေႃႈပိူၼ်ႈၸၢင်ႈၸႅင်ႈၸၢင်ႈသင်မႃးၼႆ ဢၼ်ၸိူဝ်းၼႆႉၵေႃႈတေမီးၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပၼ်ၾၢင်ႉပီႈၼွင်ႉၶဝ် ၸိူဝ်းဢၼ်ပိုတ်ႇလၢၼ်ႉပိုတ်ႇသႅင်ႇၸိူဝ်းၼႆႉၵေႃႈ ႁႂ်ႈၾၢင်ႉသတိၵၼ်ၼမ်ၼမ်ၼၼ်ႉၶႃႈၼေႃႈ။ ႁဝ်းႁႃမႃးတင်းပီတင်းပီ ၵွၼ်ႇတေလႆႈငိုၼ်းမိုၼ်ႇငိုၼ်းသႅၼ် ပေႃးပိူၼ်ႈမႃးႁူႉပွၵ်ႈၵႂႃႇ သေၵပပ်ႉၵၼ်ၼၼ်ႉၵၼ်ၼႆ ၼႆ ယိုတ်းပႃးၶူဝ်းၶွင်ႁဝ်းၼႆၵေႃႈ သုမ်းလၢႆၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပၼ်ၾၢင်ႉသတိၵၼ် ႁႂ်ႈသတိၼၼ်ႉၶႃႈၼေႃႈ။ တူၺ်းၶၢဝ်ႇတူၺ်းငဝ်းလီလီၼၼ်ႉၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆၼႆႉ မၼ်းလီယူႇ မၼ်းတႃႇႁဵတ်းႁႂ်ႈႁဝ်းၶိုၼ်ႈယႂ်ႇ။ ၵူၺ်းၵႃႈ ၼႂ်းမိူင်းပိူၼ်ႈၼႆႉ မၢင်မဵဝ်းပိူၼ်ႈၵေႃႈသမ်ႉဝူၼ်ႉဝႃႈ မၼ်းပဵၼ်ၼႃႈၵၢၼ်ၶွင်ပိူၼ်ႈၼေႃႈ ၼႆၵေႃႈသမ်ႉမီးၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ဢၼ်ၶဝ်ဝႃႈတေၸႅတ်ႈၵႅမ်ႉၵႅမ်ႉၼၼ်ႉတႄႉ မၼ်းပဵၼ်လွင်ႈၸိူင်ႉၼႆၶႃႈ။ ၼိုင်ႈၼႆႉ ၶႅမ်ႉၵေႃႇသၢင်ႈၸိူင်ႉၼႆၵေႃႈ ၶဝ်ၸႅတ်ႈၶႅမ်ႉၵေႃႈ ယွၼ်ႉပိူဝ်ႈ ၵူၼ်းႁႅင်းၵၢၼ်ယၢၼ်မိူင်းၼႆႉ မႃးယူႇၼမ်ႁႅင်းၼႃႇလႃႇၼၼ်ႉၶႃႈၼေႃႈ။ ၵမ်ႈၼမ်ၵေႃႈ တေပဵၼ်ၵူၼ်းမိူင်းတႆးၼၼ်ႉၶႃႈၼေႃႈ။ ဢၼ်မႃးယူႇၼႂ်းမိူင်းထႆး ၼႂ်းၵဵင်းမႆႇၶႃႈၼေႃႈ ဝႃႈၼေႃႈ။ ယွင်ႈၵၢၼ်ၵႃႉၵၢၼ်ၶၢႆၸိူင်ႉၼႆၵေႃႈ မိူဝ်ႈလဵဝ်ၵေႃႈ ၶဝ်တိုၼ်ႇတူဝ်မႃးတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇၽၢင်ႉဝႆႉၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶဝ်ထၢမ်မႃးၼႆႉ ၶႃႈတွပ်ႇပၼ်ၵေႃႈ ယုမ်ႇယမ်ဝႃႈ တေႁၢၼ်ႉၸႂ်ပၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမၼ်း ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၼႆႉ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။